မႆႉၶီႇလိၵ်ႈၶႄႇႁဝ်းၼႆႉ မႃးထိုင် တူဝ်မၢႆ 7 ၶႃႈၼေႃႈ။ ၸိုဝ်ႈမၼ်းတႄႉဝႃႈ 横折 ၼႆၶႃႈၼေႃႈ၊ 横折 ၼႆၶႃႈ။ 横折 ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မိူၼ်ၼႆၶႃႈၼေႃႈ။ ႁဝ်းမႃးတႅမ်ႈၸွမ်းၵၼ်ၶႃႈၼေႃႈ။ ပေႃးၶိတ်ႇၵႂႃႇႁဵတ်းၼႆ သမ်ႉပဵၼ် 横 ၼႆ ႁဝ်းလႆႈႁဵၼ်းမႃးယဝ်ႉၶႃႈၼေႃႈ။ 横 ၼႆ ႁဝ်းတႅမ်ႈၸိူင်ႉၼႆ 横折 ၼႆ တႅမ်ႈၼႆၶႃႈၼေႃႈ။ 横折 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 ၼႆၶႃႈၼေႃႈ။ ၼႆႉ လူဝ်ႇလႆႈတႅမ်ႈၸိူင်ႉၼႆၶႃႈၼေႃႈ။ 横折 ၼႆ ၸိူင်ႉၼႆၶႃႈၼေႃႈ။ ပေႃးၶိတ်ႇၵႂႃႇႁဵတ်းၼႆ သမ်ႉပဵၼ် 横၊ ပေႃးလူင်းမႃး သမ်ႉပဵၼ် 折 ၼႆၶႃႈၼေႃႈ။ ပွင်ႇဝႃႈ ၶိတ်ႇၵႂႃႇႁဵတ်းၼႆ ၵေႃႈၶိုၼ်းၶိတ်ႇလူင်း ၸိူင်ႉၼႆၶႃႈၼေႃႈ။ ၶိတ်ႇလူင်းၶႃႈၼေႃႈ။ 横折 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 ၼႆၶႃႈၼေႃႈ။ တူဝ်ယၢင်ႇမၼ်းပဵၼ်ၸိူင်ႉႁိုဝ်ၼႆ ပဵၼ်ၸိူင်ႉၼႆၶႃႈၼေႃႈ။ မၼ်းပိူၼ်ႈမႃးၸႂ်ႉတီႈလႂ်ၼႆၶႃႈၼေႃႈ၊ ပိူၼ်ႈၸႂ်ႉၼႆၶႃႈၼေႃႈ။ 横折 ႁဵတ်းၼႆၶႃႈၼေႃႈ။ ၼႆႉပဵၼ်တူဝ်ယၢင်ႇမၼ်း တူဝ်တဵမ်မၼ်း တူဝ်လိၵ်ႈ တူဝ်တဵမ်မၼ်းၶႃႈၼေႃႈ။ 横折 ၼႆႉတူဝ်ယၢင်ႇမၼ်းၶႃႈၼေႃႈ။ 折 横折 ႁဵတ်းၼႆဝႃႈၶႃႈၼႆႉ 横折 ဢေႃႈ သေႃးရီႇ ၼႆႉ ဢမ်ႇၸႂ်ႈၶႃႈၼေႃႈ။ 横折 ၼႆႉၶႃႈၼေႃႈ။ 横折 ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် 横折 ၼႆၶႃႈၼေႃႈ။ ၵမ်းၼႆႉ ႁဝ်းလူင်းမႃး တၢင်းၼႆႉၶႃႈၼေႃႈ။ ၼႆႉသမ်ႉၼႆ တူဝ်မၢႆ 8 ၼႆႉ ႁွင်ႉဝႃႈ 横折过 横折过 ၶႃႈၼေႃႈ။ 横折过 မၼ်းပဵၼ်ၸိူင်ႉႁိုဝ်ၼႆ မိူဝ်ႈၵႆႈပဵၼ် 横折 ၼႆ ၵမ်းသမ်ႉ 横折过 ၼႆၶႃႈၼေႃႈ။ ၸီႇၶိတ်ႇမၼ်းၶႃႈၼေႃႈ ၼႆႉတႄႉ တူဝ်လိၵ်ႈၶႄႇမၼ်းၼႆႉတႄႉၼႆ ပေႃးလုၵ်ႈႁဵၼ်းၶဝ် ဢမ်ႇမေႃယိူင်ႈတႅမ်ႈၵေႃႈ ဢမ်ႇလူဝ်ႇတႅမ်ႈပဵၼ်ႁင်းၶႃႈၼေႃႈ။ လူဝ်ႇလႆႈတွင်း ဢၼ်ၼႆႉမၼ်းၶႃႈၼေႃႈ။ ပေႃးႁဝ်း 横折过 ၼႆ ပေႃးႁဝ်းယိၼ်းၸိုဝ်ႈယိၼ်းသဵင်မၼ်းၸိူင်ႉၼႆၵေႃႈ 横折过 ၼႆ ႁဵတ်းၸိူင်ႉႁိုဝ်တႅမ်ႈၼႆ ႁဝ်းလူဝ်ႇလႆႈမေႃတႅမ်ႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ မိူဝ်ႈၵႆႈ 横折 横折 ၼႆႉပဵၼ်မိူဝ်ႈၵႆႈၶႃႈၼေႃႈ။ ၼႆႉသမ်ႉၶိုၼ်းလိူဝ်မႃး 过 ၼႆၶႃႈၼေႃႈ။ မၼ်းလိူဝ်မႃးတူဝ်ၼႆႉၵူၺ်းၶႃႈၼေႃႈ။ မၼ်းလိူဝ်မႃးငွၵ်ႈဢၼ်ၵူၺ်းၶႃႈၼေႃႈ။ 横折过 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 ၼႆၶႃႈၼေႃႈ။ 横折过 横折过 ၼႆၶႃႈၼေႃႈ။ 横折过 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 ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ယၢင်ႇမၼ်းၶႃႈၼေႃႈ။ မိူဝ်ႈႁဝ်းသွၼ် တေပဵၼ်တူဝ်မၢႆ 4 ၼၼ်ႉၶႃႈၼေႃႈ၊ 撇 ၼႆၶႃႈၼေႃႈ၊ 撇 ၼႆ။ ၼႆႉသမ်ႉပဵၼ် 撇 ၶႃႈၼေႃႈ၊ 撇။ ၼႆႉသမ်ႉပဵၼ် 横折过 ၼႆၶႃႈၼေႃႈ။ ၼႆႉသမ်ႉပဵၼ် 横 撇 横折过 横横 ၼႆႉပဵၼ်တူဝ်ယၢင်ႇမၼ်းၶႃႈၼေႃႈ။ 撇 横折过 ၼႆႉႁဝ်းႁဵၼ်းယဝ်ႉၶႃႈၼေႃႈ။ ၶိတ်ႇၼႆႉၵေႃႈႁဝ်းႁဵၼ်းယဝ်ႉ၊ ၶိတ်ႇၼႆႉၵေႃႈႁဝ်းႁဵၼ်းယဝ်ႉၶႃႈၼေႃႈ။ 横折 ၸႂ်ႈ 撇 横折过 横横 ၼႆႉသမ်ႉပဵၼ် 横 ၶႃႈၼေႃႈ။ ၼႆႉသမ်ႉပဵၼ် 撇 ၼႆႉသမ်ႉ 横折过 ဢၼ်ၼႆႉသမ်ႉပဵၼ် 横 ၼႆ ႁဝ်းလႆႈႁဵၼ်းမႃးၶႃႈၼႆၵေႃႈၼေႃႈ။ ဢေႃႈၶႃႈ တူဝ်ယၢင်ႇမၼ်းမီးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ႁဵၼ်းၵႂႃႇၵၼ် ၵမ်းၶိတ်ႇၶိတ်ႇၶႃႈၼေႃႈ။ မၼ်းၵေႃႈတေ ပေႃးႁဝ်းၶိတ်ႇမၼ်းယဝ်ႉၼႆ ၶဵတ်ႇမၼ်းၸိူဝ်းၼႆႉၼႆ ႁဝ်းႁဵတ်းၸိူင်ႉႁိုဝ်ၵႂႃႇၸႂ်ႉတိုဝ်း ဢၼ်ဝႃႈၼၼ်ႉၵေႃႈ မႃးႁဝ်းတေႁူႉမႃးမူတ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။